ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ၸိူင်ႉဝႃႈ လွင်ႈႁဵတ်းႁႆးၸႃးၼႆႉ မၼ်းတေမီးမဵဝ်းႁိုဝ်လၢႆလၢႆၼႆ ၵူၼ်းၸၢႆးၵမ်ႈၼမ်ၼမ်ၼႆႉ ၸဵမ်မၢဝ်ႇဢေႃႈၶႃႈ ၸဵမ်မၢဝ်ႇ ၸဵမ်ပေႃႈႁိူၼ်းၼုမ်ႇ ၸိူဝ်းၼႆႉၶႃႈၼေႃႈ ၶဝ်ၵေႃႈတိတ်းယႃႈမဝ်းၵမ် ၵမ်ႈၼမ်ၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈၶဝ်တိတ်းယႃႈမဝ်းၵမ်ယဝ်ႉၼႆ ၶဝ်ဢမ်ႇမေႃႁႃငိုၼ်းၸွႆႈ တိူၼ်ႇတႃႇၼႃႈႁိူၼ်းၼႃႇဝႃႈ။ ပေႃးဝႃႈၼၢင်းယိင်းဢမ်ႇမေႃႁႃငိုၼ်းၼႆယဝ်ႉၵေႃႈ ဢမ်ႇမႃးပၼ်ငိုၼ်းလႆႈၵႃႈယႃႈႁႃႉၼႆ ၶဝ်တေပေႃႉထုပ်ႉႁႃႉ ပေႃႉႁႅမ်ႁႃႉ လိုပ်ႈႁေႃႈႁႃႉ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးတင်းၼမ်တင်းလၢႆၶႃႈ တီႈၼႂ်းတူင်ႇဝူင်းၶႃႈ။ မၼ်းတေမႃးတုမ်ႉတိူဝ်ႉတီႈပၢႆးၸႂ်ႁဝ်းၵမ်ႈၼမ်ၼႆၶႃႈၼေႃႈ။ ဢၼ်လွင်ႈယႂ်ႇၼႆႉ တူဝ်ၸဝ်ႈၵဝ်ႇလႆႈၶၢမ်ႇလွင်ႈႁဵတ်းႁၢႆႉၸႃႉၵေႃႈ သမ်ႉဢမ်ႇႁူႉၼႆႉ မၼ်းမီးၵမ်ႈၼမ်ယဝ်ႉၶႃႈ ၼႂ်းတီႈၼႂ်းတူင်ႇဝူင်းႁဝ်း။ ပေႃးယဝ်ႉၵေႃႈ ၶဝ်တေၵူဝ်တေဢၢႆ ဢမ်ႇႁတ်းလၢတ်ႈၼၼ်ႉၶႃႈၼႃႇၼေႃႈ။ သင်ပေႃးဝႃႈၵႂႃႇလၢတ်ႈၼႄ ၵူၼ်းတၢင်ႇၵေႃႉႁိမ်းႁွမ်း ၵူဝ်ပိူၼ်ႈသီႇၼီႇႁဝ်းႁႃႉ ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈဢမ်ႇႁတ်းလၢတ်ႈ ၶဝ်တေသိမ်းဝႆႉၵေႃႉလဵဝ်ၼႆၶႃႈၼေႃႈ။ ပေႃးဝႃႈပဵၼ်ၼႆမႃးၼႆ ၵမ်းၼႆႉၶဝ်တေၵႂႃႇလူင်းတီႈလုၵ်ႈဢွၼ်ႇၼေႃႈ တေပေႃႉႁႅမ်လုၵ်ႈဢွၼ်ႇႁႃႉ တေပွင်ႉတေလႃႇႁႃႉၼၼ်ႉၶႃႈၼႃႇၼေႃႈ။ ၽိူဝ်ႇႁိုင်မႃး ပေႃးဝႃႈၶဝ်ထိုင်တီႈယိုၼ်ႉလႆႈမႃးၼႆ တေပၢႆႈၶိုၼ်ႈၵႂႃႇမိူင်းၶႄႇႁႃႉၼၼ်ႉၶႃႈၼႃႇၼေႃႈ။ တီႈႁိမ်းတၢင်းႁဝ်းၼႆႉသမ်ႉ မၼ်းသမ်ႉတေၸမ်မိူင်းၶႄႇၼႆ ၵမ်ႈၼမ်ၼႆႉၵေႃႈ ၵႂႃႇႁႃငိုၼ်းတီႈမိူင်းၶႄႇၼႆၶႃႈၼေႃႈ။ ပေႃးဝႃႈၶဝ်ပၢႆႈၵႂႃႇတီႈၼွၵ်ႈမိူင်းၼႆ မၼ်းတေမႃးတုမ်ႉတိူဝ်ႉတီႈလုၵ်ႈလၢင်းၼႆၶႃႈၼေႃႈ။ လုၵ်ႈလၢင်းၵေႃႈ ၸိူင်ႉဝႃႈသမ်ႉ ပေႃႈႁမ်ႉၶီႈယႃႈ မႄႈႁမ်ႉမီးၼႆၵေႃႈ မၼ်းတေမႃးတုမ်ႉတိူဝ်ႉတီႈပၢႆးၸႂ်လုၵ်ႈလၢင်းၼႆ မိူၼ် ပေႃးဝႃႈလုၵ်ႈလၢင်းၵႂႃႇၶိုၼ်ႈႁဵၼ်းၸိူင်ႉၼႆ မၼ်းတေမီးၸႂ်ၶႂ်ႈၶိုၼ်ႈႁဵၼ်းႁႃႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းတေမႃးတုမ်ႉတိူဝ်ႉတီႈပၢႆးၸႂ်လုၵ်ႈလၢင်းၵမ်ႈၼမ်ၼႆၶႃႈ။ ႁဝ်းၵေႃႈလူဝ်ႇလႆႈမီးပၢင်သွၼ်ပိုၼ်ႉႁူႉ တီႈၼႂ်းတူင်ႇဝူင်းႁဝ်းၼမ်ၼမ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈၼၢင်းယိင်းႁဝ်းလႆႈၶိုၼ်ႈပၢင်ဢုပ်ႇဢူဝ်းပၢင်သွၼ်ၼႃႇ ပေႃးဝႃႈၶဝ်မီးတၢင်းႁူႉတၢင်းႁၼ်မႃးၼႆ မိူၼ်ၸိူင်ႉဝႃႈ ၶဝ်တေမီးလွင်ႈႁတ်းႁၢၼ်မႃး ယဝ်ႉၵေႃႈ ၶဝ်တေမီးလွင်ႈယုမ်ႇယမ်တူဝ်ၵဝ်ႇမႃး ယဝ်ႉၵေႃႈ ၶဝ်တေမေႃလၢတ်ႈၼၼ်ႉၶႃႈၼႃႇၼေႃႈ။ မေႃလၢတ်ႈၼႄၵူၼ်းတၢင်ႇၵေႃႉႁႃႉၼၼ်ႉၶႃႈၼႃႇ။ သင်ပေႃးဝႃႈၼၢင်းယိင်းႁဝ်းမေႃပိုတ်ႇဢူၵ်းပိုတ်ႇၸႂ်ၼႆ ယဝ်ႉၵေႃႈ ႁဝ်းၼင်ႇၵၼ်တေမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်လိူဝ်ၵဝ်ႇ ယဝ်ႉၵေႃႈ တေမီးလွင်ႈယုမ်ႇယမ် ၵေႃႈ ယဝ်ႉၵေႃႈ တေမေႃၸူင်ၸၼ်ၵၼ်ၼၼ်ႉၶႃႈၼႃႇၼေႃႈ။ လွင်ႈၶႃႉၶၢႆသီႉသွမ်းၸိူဝ်းၼႆႉၵေႃႈ မၼ်းၵေႃႈတေလူတ်းယွမ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈလွင်ႈၼိုင်ႈ။ ၵေႃႈ ယဝ်ႉၵေႃႈ ဢၼ်လွင်ႈယႂ်ႇၼႆႉ မၼ်းၵေႃႈလူဝ်ႇလႆႈမီးဝႃႈ ၽၢႆႇလူင်ပွင်ၸိုင်ႈၶဝ်ၵေႃႈ ႁဵတ်းဢွၵ်ႇမၢႆမီႈမႃး တၼ်းၼႃႇၵႅတ်ႇၶႄပၼ်ၼၢင်းယိင်းႁဝ်းလႆႈတဵမ်ထူၼ်ႈၼႆၵေႃႈ ဝူၼ်ႉဝႃႈလွင်ႈၵိုတ်းယိုတ်း လွင်ႈႁဵတ်းႁၢႆႉၸႃႉၼႆႉ မၼ်းတေလူတ်းယွမ်းၵႂႃႇယူႇၼႆၶႃႈၼေႃႈ။